မႂ်ႇသုင်ပီႈၼွင်ႉ သိုဝ်ႇပၼ်ႁႅင်းၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 33 လိူၼ် ပီ 2025 ပၢင်တိုၵ်းပဵၼ်ႁၢဝ်ႈႁႅင်း တီႈတွင်ႇၶမ်း ၽၢႆႇၶွင်ႇသီႇသိုၵ်းမၢၼ်ႈ သၢမ်ၵေႃႉ လႆႈဝၢင်းၶိူင်ႈပၼ် TNLA။ မိူဝ်ႈၼႆႉ ဝၼ်းထီႉ 33 လိူၼ် ပီ 2025 TNLA ပိုၼ်ၽၢဝ်ႇလၢတ်ႈၼႄ ပၢင်တိုၵ်းပဵၼ်ႁၢဝ်ႈႁႅင်း တီႈတွင်ႇၶမ်း ၼႂ်းၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇ သိုၵ်းမၢၼ်ႈသၢမ်ၵေႃႉ ဝၢင်းၶိူင်ႈပၼ် TNLA။ မိူဝ်ႈဝၼ်းထီႉ 28၊ 3 လိူၼ် ပီ 2025 လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၽၢႆႇၶွင်ႇသီႇသိုၵ်းမၢၼ်ႈ ဢၼ်ပဵၼ်ၽူႈဢၼ်ႁူဝ်ၶုၼ်သိုၵ်းလူင်ၶဝ်ၼၼ်ႉ လႆႈလူႉတၢႆၵႂႃႇသေ ဢၼ်ပဵၼ်လုၵ်ႈၼွင်ႉပွင်ပၢႆ ဢမ်ႇမီးၽူႈဢၼ်ႁူဝ်ယဝ်ႉလႄႈ ၸင်ႇလႆႈဝၢင်းၶိူင်ႈပၼ် TNLA ၶဝ်ၼႆယဝ်ႉ။ သိုၵ်းမၢၼ်ႈသၢမ်ၵေႃႉ ဝၢင်းၶိူင်ႈပၼ် TNLA ၸွမ်းၼင်ႇပၵ်းပိူင်သိုၵ်းမီးၼၼ်ႉ ၶဝ်ၵေႃႈလဵင်ႉလူလုမ်းလႃးၶဝ်လီလီယူႇ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇသူၺ်ႇပီႇမေႇဝႃႈ ဝၢႆးသေဢိင်သၼ်ႇၵႂႃႇဝၼ်းၼိုင်ႈယဝ်ႉ ထိုင်ဝႃႈဝၼ်းထီႉ 29၊ 3 လိူၼ် ပီ 2025 ပၢင်တိုၵ်းလႆႈယဵၼ်ၵႂႃႇၵမ်းၼိုင်ႈ ဝႃႈၼႆ။ ဝၢႆးဢိင်သၼ်ႇယဝ်ႉၵေႃႈ ပၢင်တိုၵ်းလႆႈယဵၼ်ၵႂႃႇ တင်းတွင်ႇၶမ်းလႄႈ တင်းဢုမ်ႇမၢၵ်ႇတီႇ ၸိူဝ်းၼႆႉ ဢမ်ႇလႆႈငိၼ်းသဵင်ပၢင်တိုၵ်းယဝ်ႉ။ ၽၢႆႇ TNLA လႄႈ ၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ ဢမ်ႇမီးၽႂ်ပိုတ်ႇၼႃႈသိုၵ်းထႅင်ႈယဝ်ႉ ဝႃႈၼႆ။ တႄႇၼႂ်းလိူၼ်ၾႅပ်ႇဝႃႇရီႇပူၼ်ႉမႃး ၶွင်ႇသီႇသိုၵ်းမၢၼ်ႈလႄႈ TNLA လႆႈပဵၼ်ပၢင်တိုၵ်းၵၼ် ၼႂ်းတွင်ႇၶမ်း လႆႈၶဝ်ႈတင်း 6 လိူၼ်ပၢႆယဝ်ႉ။ ဝၢႆးလင်မႃး ၶွင်ႇသီႇသိုၵ်းမၢၼ်ႈ ၶိုၼ်းပိုတ်ႇၼႃႈသိုၵ်း လေႃႇတိုၵ်းၶိုၼ်း ၼႂ်းပိုၼ်ႉတီႈၸိူဝ်းၼႆႉ လႆႈၵိူတ်ႇၶိုၼ်ႈၶိုၼ်း ပၢင်တိုၵ်းႁၢဝ်ႈႁႅင်းထႅင်ႈ ဝႃႈၼႆ။ ယၢမ်းလဵဝ် တင်းဝၢၼ်ႈမႆႉပူၵ်ႇလႄႈ ဝၢၼ်ႈဢုမ်ႇမၢၵ်ႇတီႇ ပႃးၸဵမ်ပၢင်ႇလၢႆႇ မွၵ်ႇၵုမ်ႈၶဝ်ၸိူဝ်းၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈလႄႈ TNLA ၶဝ် လႆႈတုမ်ႉတိူဝ်ႉၵၼ်ယူႇၵူႈဝၼ်း လႆႈပဵၼ်ပၢင်တိုၵ်းႁၢဝ်ႈႁႅင်းယဝ်ႉ ဝႃႈၼႆ။ ယွၼ်ႉပိူဝ်ႈဝႃႈ တီႈတွင်ႇၶမ်း မီးတီႈၸၢတ်ႈသိုၵ်း တပ်ႉၶိူင်ႈလူင် ၶွင်ႇသီႇသိုၵ်းမၢၼ်ႈလႄႈ ပႃးၸဵမ်တပ်ႉၶိူင်ႈလူင် 354၊ 206၊ 406 ၶဝ်ၸိူဝ်းၼႆႉ ပၵ်းသဝ်းယူႇဝႆႉ ၸင်ႇလႆႈမီးဢဵၼ်ႁႅင်းၶၢမ်ႇတွၼ်ႈတႃႇတေလေႃႇတိုၵ်းၶိုၼ်း ၼႂ်းပိုၼ်ႉတီႈၼႆႉယူႇယဝ်ႉ။ ၽွင်းၵူၼ်းဝၢၼ်ႈၵူၼ်းမိူင်း တိုၵ်ႉထူပ်းၽေးဢိင်သၼ်ႇယူႇၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ၼွင်ၶဵဝ်လႄႈ မိူင်းပွၵ်ႉ။ ဝၼ်းထီႉ 30၊ 3 လိူၼ် ပီ 2025 ယၢမ်းၵၢင်ဝၼ်း ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၸႅတ်ႉ ၵႂႃႇပွႆႇမၢၵ်ႇသႂ်ႇ ဝဵင်းၼွင်ၶဵဝ် ၼႃႈတီႈၵုမ်းၵမ် TNLA ၽွင်းၵူၼ်းဝၢၼ်ႈၵူၼ်းမိူင်း ထူပ်းၽေးဢိင်သၼ်ႇယူႇၼႆႉ ဝႃႈၼႆ။ ၵူၼ်းမိူင်းပိုၼ်ႉတီႈ လၢတ်ႈၼႄဝႃႈ ယၢမ်းၵၢင်ဝၼ်း 11 မူင်းၶိုင်ႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၸႅတ်ႉ မႃးပွႆႇမၢၵ်ႇၵႂႃႇတီႈဝၢၼ်ႈၵေး ၸႄႈဝဵင်းၼွင်ၶဵဝ် လွင်ႈတုမ်ႉတိူဝ်ႉလႄႈ လွင်ႈမၢတ်ႇၸဵပ်းၸိူဝ်းၼၼ်ႉတႄႉ ပႆႇလႆႈႁူႉၸွမ်း ဝႃႈၼႆ။ ၽွင်းၵူၼ်းဝၢၼ်ႈၵူၼ်းမိူင်း တိုၵ်ႉထူပ်းၽေးယူႇၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တၢင်းမိူင်းၵူႈၸိူဝ်းၼၼ်ႉလႄႈသင်။ လိူဝ်သေၼၼ်ႉၵေႃႈ ယၢမ်းၵၢင်ၼႂ် 10 မူင်းၶိုင်ႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းပွၵ်ႉ တိူဝ်းမၢၵ်ႇၵူၺ်းၸိူဝ်းၼၼ်ႉထႅင်ႈလူးၵွၼ်ႇ ဝႃႈၼႆ။ ယွၼ်ႉပိူဝ်ႈဢိင်သၼ်ႇ ၼႂ်းဝၼ်းထီႉ 28 သေ ႁဵတ်းႁႂ်ႈၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇ ၸိူင်ႉၼင်ႇ ၼွင်ႁၢႆးယႃႈ၊ ဢွင်ႇပၢၼ်း၊ မၼ်းတလေး၊ သၵႅင်း၊ မၵူၺ်း၊ ပျေႃႇပွႆႇ၊ မိတ်ႉထိလႃႇ၊ ၼေႇပျီႇတေႃႇ၊ တွင်ႇငူႇ ၸိူဝ်းၼႆႉ လႆႈထူပ်းတၢင်းယၢပ်ႇတၢင်းၼမ်ယူႇယဝ်ႉ ဝႃႈၼႆ။ ၵူၼ်းမိူင်းၸိူဝ်းဢၼ်ထူပ်းၽေးသၽႃႇဝယူႇၸိူဝ်းၼၼ်ႉ ၸွႆႈဢမ်ႇပႆႇလႆႈသေဢမ်ႇၵႃး ၶွင်ႇသီႇသိုၵ်းမၢၼ်ႈၶဝ်သမ်ႉ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇထႅင်ႈၼႆႉ ႁဵတ်းႁႂ်ႈၵူၼ်းမိူင်းၶဝ် လႆႈလူႉသုမ်းထႅင်ႈတင်းၼမ်ယူႇယဝ်ႉ။ ယွၼ်ႉၽေးၽႅၼ်ႇလိၼ်ဝႆ တိူင်းၸႄႈၵႅင်းလႄႈ တိူင်းမၼ်းတလေး ပဵၼ်လွင်ႈလူႉသုမ်းတင်းၼမ်သေဢမ်ႇၵႃး ၵူၼ်းမိူင်းၵေႃႈ လႆႈထူပ်းတၢင်းယၢပ်ႇ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် တဵမ်ပိုတ်ႇၼႃႈသိုၵ်းၶဝ် တင်းသွင်ဝူင်ႈ တေၵိုတ်းတိုၵ်းၵႂႃႇ ဝႃႈၼႆ။ ႁိူၼ်းၸွမ်ၸိုင်ႈ၊ ႁိူၼ်းတၢၼ်းသူၺ်ႇ၊ ႁိူၼ်းတဵင်းၸိင်ႇ၊ ႁိူၼ်းမဵၼ်းဢွင်ႇလၢႆႇ ပႃးၸဵမ်ႁိူၼ်းယၢဝ်းလႄႈ လုမ်းသိုၵ်းၶဝ်ၸိူဝ်းၼႆႉ လႆႈၵူၼ်ႇလူးပင်း တီႈၼေႇပျီႇတေႃႇ ၸႂ်ႉဢိင်ႇၵျိၼ်ႇၼီႇယႃႇၶဝ် မႃးပိၼ်ႇၵမ်းလဵဝ်ယဝ်ႉ ဝႃႈၼႆ။ သိုဝ်ႇၶၢဝ်ႇ ၶဵတ်ႉတိတ်ႉ ဢွၵ်ႇဝႆႉ ႁိူၼ်းတၢၼ်းသူၺ်ႇ၊ ႁိူၼ်းတဵင်းၸိင်ႇ၊ ႁိူၼ်းမဵၼ်းဢွင်ႇလၢႆႇ ၵူၼ်ႇပင်း ယွၼ်ႉပိူဝ်ႈဢိင်သၼ်ႇသေ ၸင်ႇလႆႈၸႂ်ႉၸုမ်းဢိင်ႇၵျိၼ်ႇၼီႇယႃႇၶဝ် မႃးပိၼ်ႇပၼ်ၶိုၼ်းၵမ်းလဵဝ်ယူႇယဝ်ႉ တီႈၼေႇပျီႇတေႃႇ ဝႃႈၼႆ။ ယွၼ်ႉပိူဝ်ႈဢိင်သၼ်ႇ ၼႂ်းဝၼ်းထီႉ 28 သေ ႁဵတ်းႁႂ်ႈႁိူၼ်းၽူႈယႂ်ႇၵူၼ်းလူင် ၶွင်ႇသီႇသိုၵ်းမၢၼ်ႈၶဝ် ႁူၵ်းလင် လႆႈၵူၼ်ႇပင်း တူဝ်ၶဝ်ၸိူဝ်းၼၼ်ႉ လႆႈၶၢႆႉၵႂႃႇယူႇဝႆႉတၢင်းၼွၵ်ႈမၼ်းယဝ်ႉ ဝႃႈၼႆ။ လွင်ႈတုမ်ႉတိူဝ်ႉလႄႈ လွင်ႈမၢတ်ႇၸဵပ်းၸိူဝ်းၼၼ်ႉတႄႉ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ဢမ်ႇလႆႈလၢတ်ႈၼႄပႃးသင်လူးၵွၼ်ႇ။ ယွၼ်ႉပိူဝ်ႈဝႃႈ ႁိူၼ်းၽူႈယႂ်ႇၵူၼ်းလူင် ၶွင်ႇသီႇသိုၵ်းမၢၼ်ႈၶဝ် လူႉၵွႆလႄႈ မဵၼ်းဢွင်ႇလၢႆႇ ၸင်ႇသင်ႇၸုမ်းဢိင်ႇၵျိၼ်ႇၼီႇယႃႇၶဝ် ႁႂ်ႈမႃးပိၼ်ႇပၼ်ႁိူၼ်းၸိူဝ်းၼႆႉၶိုၼ်းဝႆးဝႆးယဝ်ႉ ဝႃႈၼႆ။ ႁိူၼ်းၽူႈယႂ်ႇၵူၼ်းလူင် ၼႂ်းၶွင်ႇသီႇသိုၵ်းမၢၼ်ႈၶဝ် လႆႈလူႉၵွႆလႄႈ ႁႂ်ႈႁဵတ်းပၼ်ၶိုၼ်းဝႆးဝႆး။ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ထူပ်းၽေးၸိူဝ်းၼၼ်ႉတႄႉ ဝႆႉသေၵမ်းၼိုင်ႈၵွၼ်ႇ။ ပေႃးတူၺ်းတၢင်းႁဵတ်းသၢင်ႈၼႆႉတႄႉ လႆႈဢၼ်ၸႅင်ႈလႅင်းလီယူႇ။ ၶွင်ႇသီႇသိုၵ်းမၢၼ်ႈၶဝ်ႁဵတ်းၼႆႉ တွၼ်ႈတႃႇၽူႈယႂ်ႇၵူၼ်းလူင်ၶဝ်တႄႉ ႁႂ်ႈႁဵတ်းပၼ်ၶိုၼ်းၵမ်းလဵဝ်။ တွၼ်ႈတႃႇပေႃႈမႄႈၵူၼ်းမိူင်းတႄႉ ၶဝ်ဢမ်ႇသူၼ်ၸႂ်သင် ဝႃႈၼႆ။ တူၺ်းဢဝ်ၼႃႈၵိတ်ႉ မိူဝ်ႈ 2008 ၼၼ်ႉၵူၺ်းလႃႈ ၵူၼ်းမိူင်းလႆႈထူပ်းတၢင်းယၢပ်ႇတၢင်းၽိုတ်ႇသေ ထိုင်မႃး 20 ဝၼ်းပၢႆ ၶွင်ႇသီႇသိုၵ်းမၢၼ်ႈၶဝ် ၸင်ႇၶီႇႁိူဝ်းမိၼ်ၵႂႃႇတူၺ်း ၼႂ်းပိုၼ်ႉတီႈၸိူဝ်းၼၼ်ႉ ထၢႆႇဢဝ်ၶႅပ်းႁၢင်ႈမၼ်းသေ မႃးၼႄပိူၼ်ႈၵူၺ်းယဝ်ႉ ဝႃႈၼႆ။ ဝၢႆးလင်ဢိင်သၼ်ႇၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ် တေတူၺ်းၼႂ်းပိုၼ်ႉတီႈၶဝ်ၵူၺ်း တွၼ်ႈတႃႇတေၵႂႃႇလူလွမ်တၢင်ႇတီႈမၼ်းၼၼ်ႉတႄႉ တိုၼ်းတေဢမ်ႇပဵၼ်လႆႈ။ ၶၢဝ်ႇငၢဝ်းတၢင်းတွင်ႇၶမ်းလႄႈ တီႈၼေႇပျီႇတေႃႇ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇတဵမ်ထူၼ်ႈ ပႃးမၼ်းသေၵမ်း။ ယႃႇပေလိုမ်းတိတ်းတၢမ်းၶွင်ၶႃႈ သဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။